我家有五个人，我家有五个人。 ၵူၼ်းႁိူၼ်းႁဝ်းမီးႁႃႈၵေႃႉၼႆၶႃႈၼေႃႈ။ 我家ၼႆႉၵေႃႈ ႁိူၼ်းႁဝ်း ႁိူၼ်းၵဝ်ၶႃႈၼေႃႈ။ 有 ပွင်ႇမီး 五个人 ပွင်ႇဝႃႈႁႃႈၵေႃႉၶႃႈၼေႃႈ။ 五ၼႆႉပွင်ႇဝႃႈႁႃႈ 五个ၼႆႉၵေႃႈႁႃႈၵေႃႉၶႃႈၼေႃႈ။ 五个人ၼႆႉပွင်ႇဝႃႈႁႃႈၵေႃႉၶႃႈၼေႃႈ။ 我家有五个人ၼႆႉၵေႃႈ ၵူၼ်းႁိူၼ်းႁဝ်းမီးႁႃႈၵေႃႉၼႆၶႃႈၼေႃႈ။ 你多大，你多大 ဢသၢၵ်ႈမႂ်းလႆႈၵႃႈႁိုဝ်ၼႆၶႃႈၼေႃႈ။ 你 ပွင်ႇဝႃႈမႂ်း 多 ၼႆႉပွင်ႇဝႃႈၼမ်ၶႃႈၼေႃႈ။ 大 ၼႆႉသမ်ႉပွင်ႇဝႃႈယႂ်ႇ။ 你多大 ပွင်ႇဝႃႈမႂ်းယႂ်ႇၵႃႈႁိုဝ်ၼႆၶႃႈၼေႃႈ။ မႂ်းယႂ်ႇၼမ်ၵႃႈႁိုဝ်ၼႆၶႃႈၼေႃႈ။ ပေႃးပိၼ်ႇၸွမ်းၵႂၢမ်းသိုဝ်ႈမၼ်းၼႆႉ တေဝႃႈၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ 你多大 ပွင်ႇဝႃႈ ဢသၢၵ်ႈမႂ်းလႆႈၵႃႈႁိုဝ်ၼႆၶႃႈၼေႃႈ။ 我们走吧，我们走吧 မႃးလႄႈ ႁဝ်းဢွၼ်ၵၼ်ၵႂႃႇၼႆၶႃႈၼေႃႈ။ 我们 ပွင်ႇဝႃႈႁဝ်းၶႃႈၼေႃႈ။ 我们 ပွင်ႇဝႃႈႁဝ်း၊ 走 ၼႆႉပွင်ႇဝႃႈၵႂႃႇၶႃႈၼေႃႈ။ 我们走吧，我们走吧 မႃးလႄႈ ႁဝ်းဢွၼ်ၵၼ်ၵႂႃႇၼႆၶႃႈၼေႃႈ။ 我爱你，我爱你 ၵဝ်ႁၵ်ႉမႂ်း။ 我 ၵဝ်၊ 爱 ပွင်ႇႁၵ်ႉ၊ 你 မႂ်းၶႃႈၼေႃႈ။ 我爱你 ၵဝ်ႁၵ်ႉမႂ်း။ မိူၼ်ၸိူင်ႉၼင်ႇ ၵဝ်ႁၵ်ႉပေႃႈပေႃႈၼႆၵေႃႈ 我爱爸爸 ၼႆၶႃႈၼေႃႈ။ ၸိူင်ႉၼၼ်ၶႃႈၼေႃႈ။ ယႃႇသင်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းႁၵ်ႉမၼ်းၼၢင်းၼႆ ၵဝ်ႁၵ်ႉမၼ်းၼၢင်းၼႆၵေႃႈ 我爱她 ၼႆၶႃႈၼေႃႈ။ 我爱她။ ႁဝ်းႁၵ်ႉယိင်းမူဝ်ၼႆၵေႃႈ 我爱英模 ၼႆၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆလႄႈ ၶူးလၢတ်ႈၼႄ ပိူင်တႅၵ်ႈမၼ်းၶႃႈၼေႃႈ။ လၢႆးၸႂ်ႉတိုဝ်းမၼ်း ႁဵတ်းၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ 你很可爱，你很可爱 မႂ်းလီႁၵ်ႉၼႃႇၼႆၶႃႈၼေႃႈ။ 你 မႂ်း၊ 很 ၼႆႉပွင်ႇဝႃႈၼႃႇ၊ 可爱 ၼႆႉပွင်ႇဝႃႈလီႁၵ်ႉၶႃႈၼေႃႈ။ 你很可爱 ပွင်ႇဝႃႈမႂ်းလီႁၵ်ႉၼႃႇၶႃႈၼေႃႈ။ 可爱 လီႁၵ်ႉ။ မိူၼ်ၸိူင်ႉၼင်ႇဝႃႈ မၼ်းၼၢင်းလီႁၵ်ႉၼႃႇၼႆၵေႃႈ 她很可爱 ၼႆၶႃႈၼေႃႈ။ 可爱 ပွင်ႇဝႃႈလီႁၵ်ႉ ၸွင်ႇၸႂ်ႈၶႃႈ။ ပေႃးဝႃႈ သူလီႁၵ်ႉၼႃႇၼႆၵေႃႈ 你很可爱 ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၼွင်ႉယိင်းသူလီႁၵ်ႉၼႃႇၼႆၵေႃႈ 你妹妹很可爱 ၼႆၶႃႈၼေႃႈ။ ၼွင်ႉယိင်းမႂ်းလီႁၵ်ႉၼႃႇၼႆၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇတူၺ်းထွႆၵႂၢမ်းမၼ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁဵၼ်းၵႂႃႇလႄႈလႄႈၶႃႈၼေႃႈ။ တႅမ်ႈသႂ်ႇၼႂ်းပပ်ႉသေလႄႈ လူၸွမ်း ဝႃႈၸွမ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။